လီဢူဝ်းလႆႈဝႆႉၼိုင်ႈၶႄႈ လီဢူဝ်းဢဝ်မၢၵ်ႇၽၢတ်ႇၵႂႃႇၶႃႈၼႃႇ။ လီဢူဝ်းဢဝ်မၢၵ်ႇၽၢတ်ႇၵႂႃႇၶႃႈ ဝႃႈၶႃႈ။ ဢဝ် လီဢူဝ်းယိုဝ်းဢွင်ႇသၢမ်ၶႄႈၶႃႈ။ လီဢူဝ်းယိုဝ်းဢွင်ႇသၢမ်ၶႄႈၶႃႈ ဝႃႈ။ ဢဝ်လႃႈ ပီႈလီဢူဝ်းၶႃႈ။ ဢဝ် ဢူဝ်ႈ ယိုဝ်းဝႆးၶႃႈၼႃႇ။ လႆႈသူင်ႇၵဵမ်းလူင် ၸၢႆးလီၵဵမ်းမိူဝ်း။ ဢဝ်လႃႈ ဢဝ်လႃႈ ၸုမ်းဢွင်ႇသၢမ်ၶႄႈၼႃႇ ၸုမ်းဢွင်ႇသၢမ်ၶႄႈလႄႈ ၸုမ်းလီဢူဝ်းၶဝ်ၶႃႈၼႃႇ တေၺႃးၵၼ်ထႅင်ႈၵမ်းၼႃႇ ၺႃးၵၼ်တီႈႁိူၼ်းၼမ်ႉၼႆႉၶႃႈၼေႃႈ။ ဢဝ်လႃႈ ဢွင်ႇသၢမ်ၶႄႈၶႃႈ ၸႂ်ယဵၼ်ယဵၼ်ၶႃႈၼႃႇ။ ဢဝ်လႃႈ ၵူၼ်းၶႅၼ်ႇၼင်ႇၵၼ်ၶႃႈၼႃႇ ဢွင်ႇသၢမ်ၶႄႈ တူၵ်းလႆႈဝႆႉၼိုင်ႈၶႄႈၼႃႇ။ ဢဝ်လႃႈ ၵမ်းၼႆႉ ပီႈယုၼ်ႉၶႃႈၼႃႇ ၵမ်းၼႆႉၵေႃႈ ပီႈယုၼ်ႉ ဢဝ်လႃႈ ပီႈယုၼ်ႉလူမ်ႉၶႃႈၼႃႇ ပီႈယုၼ်ႉလူမ်ႉၶႃႈ ဝႃႈၶႃႈ။ ဢဝ်လႃႈ ဢွင်ႇသၢမ်ၶႄႈ ယိုဝ်းပႅတ်ႈလႄႈၶႃႈ ယိုဝ်းၵေႃႉၼၼ်ႉလူမ်ႉပႅတ်ႈလႄႈၶႃႈၼႃႇ။ ယိုဝ်းၸုမ်း 17 လူမ်ႉမႃးတူဝ်ၶႃႈၼႃႇ ယိုဝ်းလူမ်ႉတူဝ်ၶႃႈ။ ၶဝ်တေၸွႆႈၵၼ် ၶဝ်တေၸွႆႈၵၼ် ဢဝ်မၢၵ်ႇၽၢတ်ႇၵႂႃႇတၢင်းပုၼ်ႉလႆႈၶႃႈၼႃႇ ၽၢၵ်ႇမၢၵ်ႇၶဝ်တေၸွႆႈၵၼ်ၶႃႈ။ ဢဝ်လႃႈ ဢွင်ႇသၢမ်ၶႄႈ မၢၵ်ႇၽၢတ်ႇၵႂႃႇၶႃႈၼႃႇ။ ၵမ်းၼႆႉဝႃႈ ဢဝ် တၢင်းပုၼ်ႉၵေႃႈ မၢၵ်ႇၽၢတ်ႇမႃးၶႃႈၼႃႇ လီဢူဝ်းၶႃႈ။ ၵမ်းၼႆႉ ႁဝ်းၶဝ်ႈတူၺ်းၸုမ်းလီဢူဝ်းၽွင်ႈၶႃႈၼႃႇ။ လီဢူဝ်းလႆႈဝႆႉၼိုင်ႈၶႄႈ လီဢူဝ်းဢဝ်မၢၵ်ႇၽၢတ်ႇၵႂႃႇၶႃႈၼႃႇ။ လီဢူဝ်းဢဝ်မၢၵ်ႇၽၢတ်ႇၵႂႃႇၶႃႈ ဝႃႈၶႃႈ။ ဢဝ် လီဢူဝ်းယိုဝ်းဢွင်ႇသၢမ်ၶႄႈၶႃႈ။ လီဢူဝ်းယိုဝ်းဢွင်ႇသၢမ်ၶႄႈၶႃႈ ဝႃႈ။ ဢဝ်လႃႈ ပီႈလီဢူဝ်းၶႃႈ။ ဢဝ် ဢူဝ်ႈ ယိုဝ်းဝႆးၶႃႈၼႃႇ။ ပီႈလီဢူဝ်းၵေႃႈ ယိုဝ်းဝႆးၶႃႈၼႃႇ ဢွင်ႇသၢမ်ၶႄႈၶႃႈ ဝႃႈ။ ပၼ်ၶဝ်ဢဝ်ၵၼ် ယိုဝ်း ဢွင်ႇသၢမ်ၶႄႈၶႃႈ တီႈဢဝ်ၵၼ်ၶႃႈ မႃးလႄႈ လႆႈၶဵင်ႇၵၼ်ဝႆႉၶႃႈၼေႃႈ။ ၶဵင်ႇဝႆႉႁိုဝ်ၼႃႇ ယူႇဝႆႉမၼ်းၵေႃႈလီလီၶႃႈၼႃႇ။ ဢဝ်လႃႈ ၸွမ်းၽၢႆႇပုၼ်ႉၵေႃႈယိုဝ်း ပုၼ်ႉၵေႃႈယိုဝ်း ဢဝ်လႃႈ AK ၼွၼ်းလႄႈယိုဝ်း ဢဝ်လႃႈ တေလူမ်ႉထႅင်ႈ လူမ်ႉထႅင်ႈ လူမ်ႉ လူမ်ႉ ဢဝ်လႃႈ ၵိူပ်ႇလူမ်ႉ ဢဝ်လူမ်ႉထႅင်ႈၶႃႈၼေႃႈ ၵေႃႉၼႆႉလူမ်ႉထႅင်ႈၶႃႈ။ ၸုမ်းပီႈလီဢူဝ်းၶဝ်လူမ်ႉၶႃႈၼေႃႈ ၸုမ်းပီႈလီဢူဝ်းၶဝ်လူမ်ႉ ၸုမ်း 15 ၵေႃႈလူမ်ႉၶႃႈၼႃႇ။ ၵေႃႉၼၼ်ႉၵေႃႈလူမ်ႉ တုၵ်ႉတေၸွႆႈၵၼ်ဝႆႉၶႃႈၼႃႇ တုၵ်ႉတေၸွႆႈၵၼ်ဝႆႉၶႃႈ။ ဢဝ်လႃႈ ပီႈလီဢူဝ်းၶႃႈ တေၵႅမ်ႇ မၼ်းတေၵႅမ်ႇ ဢွင်ႇသၢမ်ၶႄႈ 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 ဢဝ် ဢွင်ႇသၢမ်ၶႄႈ ၺႃးၵိၼ်ဢိတ်းၶႃႈ ဢႃးလူဝ်း။ ၵေႃႉၼၼ်ႉ ၸုမ်းပီႈလီဢူဝ်းၶဝ် ၵိုတ်းသွင်ၵေႃႉၶႃႈၼႃႇ ၵိုတ်းသွင်ၵေႃႉၶႃႈၼႃႇ ထႅင်ႈၵေႃႉၸွႆႈၵၼ်တၼ်းၶႃႈၼႃႇ။ ဢဝ်လႃႈ ပီႈလီဢူဝ်းၶဝ် ၵိုတ်းသွင်ၵေႃႉၶႃႈ 2 တေႃႇ 4 ၶႃႈ ၵမ်းၼႆႉၶႃႈဝႃႈ 2 တေႃႇ 4 ၶႃႈဝႃႈ 2 တေႃႇ 4 ၶႃႈ။ ပႂ်ႉၵၼ်ဝႆႉ ဢွင်ႇသၢမ်ၶႄႈၶႃႈ တီႈ ဢွင်ႇသၢမ်ၶႄႈ ပႆႇႁတ်းၶဝ်ႈမႃးၶႃႈၼႃႇ ဢွင်ႇသၢမ်ၶႄႈၶႃႈ။ ၸုမ်းၶဝ်တူၺ်းယူႇ ဢၼ်ၼၼ်ႉၵေႃႈလီလီ ၵေႃႉၼၼ်ႉတူၺ်းယဝ်ႉဝႆႉ။ ဢေႃႈ လႄႈ ပီႈယုၼ်ႉၶႃႈ ပီႈယုၼ်ႉ တူၺ်းတေၶဝ်ႈၵႂႃႇၶႃႈၼႃႇ ပီႈယုၼ်ႉ ၶဝ်ႈၵႂႃႇတၢင်းၶႃႈ ပီႈယုၼ်ႉ ၶဝ်ႈၵႂႃႇၼႃႇ။ ဢွင်ႇသၢမ်ၶႄႈ ၸွႆႈတူၺ်းပၼ် ဢဝ်လႃႈ ဢေႃႈလႃႈ ပီႈလီဢူဝ်း လူမ်ႉၶႃႈၼႃႇ ဢဝ် ပီႈယုၼ်ႉ ပဵၼ်တွင်ႇၶမ်ၼမ်ၶႃႈၼႃႇ ဢဝ် ၵေႃႉၼၼ်ႉ ၶီႈၶႅၼ်ႇၶႃႈ ၵေႃႉၼၼ်ႉ ဢူဝ်ႈ ဢွင်ႇသၢမ်ၶႄႈ တၼ်းလႆႈယိုဝ်း ၵေႃႉၼၼ်ႉ ယိုဝ်းပႅတ်ႈၶႃႈၼေႃႈ ၵေႃႉၼၼ်ႉ ယိုဝ်းပႅတ်ႈၶႃႈၼေႃႈ။ ဢႃးလူဝ်း ပီႈယုၼ်ႉၼႆႉၶႃႈ ပီႈယုၼ်ႉ ၶဝ်ႈမႃးတၢင်းပိူၼ်ႈၶႃႈၼႆႉ မေႃႈၵေႃႉၼၼ်ႉၶႃႈ တူၵ်းလူမ်ႈမႃးၶႃႈၼေႃႈ။ ဢူဝ်ႈ မၢႆၵေႃႉၶႃႈၼႃႇ ဢွင်ႇသၢမ်ၶႄႈ မူတ်းလႄႈ တူၺ်းလႆႈဝႆႉ တူၺ်းလႆႈဝႆႉၼၼ်ႉၼႃႇ တူၺ်းလႆႈဝႆႉၼိုင်ႈၶႄႈၶႃႈၼႃႇ။ မိူဝ်ႈၵႆႈၼႆႉ ပီႈယုၼ်ႉၶႃႈၼေႃႈ ဢၼ်ယိုဝ်းပီႈလီဢူဝ်းဝႃႈၼႆၶႃႈၼႃႇ။ ဢေႃႈ ၵူၼ်းၶႅၼ်ႇၼွႆႉ ၵူၼ်းၶႅၼ်ႇလၢႆလၢႆၶႃႈၼေႃႈ ၵူၼ်းၶႅၼ်ႇၼင်ႇၵၼ်ၶႃႈၼႃႇ ၵူၼ်းမီးၸိုဝ်ႈမီးသဵင်လၢႆလၢႆၶႃႈၼႃႇ ၸိူင်ႉၼႆၶႃႈၼႃႇ ၵူၼ်းမီးၸိုဝ်ႈမီးသဵင်လၢႆလၢႆၶႃႈ ပေႃးမီးၸိုဝ်ႈလႄႈ ဢမ်ႇၸၢင်ႈႁႂ်ႈႁွင်ႉၸိုဝ်ႈၵၼ်ၶႃႈၼႃႇ ၸိူင်ႉၼႆ။ ဢဝ်လႃႈ ၵမ်းၼႆႉ ႁဝ်းၶဝ်ႈတူၺ်း ၸုမ်း 24 ၶႃႈ ၸုမ်း 24 ၶဝ်ႈမႃးၶႃႈ ၸုမ်း 24 ယိူင်း ဢွင်ႇသၢမ်ၶႄႈၶႃႈ ဢွင်ႇသၢမ်ၶႄႈ တေၺႃးယူႇၶႃႈ။ ဢဝ်လႃႈ ၸုမ်း 11 မီးတႄႉၶူဝ်ၶႃႈၼႃႇ ဢဝ် ၸုမ်း 24 ၶဝ် ယိုဝ်းၸုမ်း 11 ပႅတ်ႈယဝ်ႉ ဢဝ် ၸုမ်း 15 ၶဝ် ယိုဝ်း ၸုမ်း 15 ၶဝ် ၸုမ်း 15 ဢွင်ႇသၢမ်ၶႄႈ ဢဝ်ၵိုတ်းသၢမ်တူဝ်ဝႆႉၶႃႈၼႃႇ ၵိုတ်းသၢမ်တူဝ်ဝႆႉၶႃႈဝႃႈ။ ၽၢႆႇပုၼ်ႉၵေႃႈ ၽၢႆႇပုၼ်ႉၵေႃႈ သီႇၵေႃႉၼႃႇ ဢဝ် ၵေႃႉၼႆႉၵေႃႈယိုဝ်းၶႃႈၼႃႇ ၵေႃႉၼႆႉၵေႃႈယိုဝ်းၶႅမ်ႉၼႃႇ ပဵၼ် 130 ၶႃႈၼေႃႈ ပဵၼ် 130 ၶႃႈ။ ဢူၺ်း 130 လႆႈၵႂႃႇ 8K ၶႃႈၼေႃႈ။ 130 လႆႈဢွၵ်ႇ 3K ၶႃႈ တေၺႃးၵၼ်ႁိုဝ်။ 130 လႆႈၵႂႃႇ 8K ၶႃႈ။ ၸဵမ်ၼႆၶႃႈ ဢွၵ်ႇ 3K ပႆႇၸၢင်ႈႁိုဝ် တူင်ႉတူဝ်ၼေႃႈ ဢွၵ်ႇ 3K ၶႃႈ။ ဢွၵ်ႇ 3K တေၺႃးၵိၼ် ၽၢႆႇပုၼ်ႉ ၽၢႆႇပုၼ်ႉယိုဝ်းၶႅၼ်ႇၼႃႇ ၽၢႆႇပုၼ်ႉပႂ်ႉဝႆႉတီႈႁိမ်းႁူဝ်ၼမ်ႉ တေၺႃးၵိၼ်။ ဢဝ်လႃႈ ၵေႃႉၼၼ်ႉလူမ်ႉတၢင်းၶႃႈၼႃႇ။ ဢူဝ်ႈ ဢွၵ်ႇ 3K ယိုဝ်းဝႆးၵႂႃႇၶႃႈၼေႃႈ။ မၼ်းမႃးယိူင်းဝႆႉလီလီယူႇၶႃႈၼႃႇ။ မၼ်းႁူႉတီႈမၼ်းဝႆႉၶႃႈၼေႃႈ။ ဢေႃႈ လႄႈ မွႆးလႆႈငိၼ်းသဵင်ၵွင်မႃး မၼ်းႁူႉတီႈလႃႈလဵဝ်ၶႃႈၼႃႇ။ ဢဝ်လႃႈ တေၶဝ်ႈသမ်ႉပႅတ်ႈ တေၶဝ်ႈ ၸုမ်းၶဝ်မိူၼ်တေမႃးၸွႆႈၵၼ် ၸုမ်းၶဝ်တေမႃးၸွႆႈၵၼ်။ ဢဝ်လႃႈ ဢွၵ်ႇ 3K ယိုဝ်း 130 ၶႃႈ။ ဢူဝ်ႇၶေႇ ၸုမ်းၶဝ်မႃးၸွႆႈၵၼ် ၶဝ်မႃး တေမႃးၸွႆႈၵၼ်ၼႃႇၼႃႇ။ ၶဝ်မႃး တေမႃးၸွႆႈၵၼ်ၼႃႇၶႃႈၼႃႇ။ တုၵ်ႉၸွႆႈၵၼ်ဝႆႉၶႃႈၼႃႇ တုၵ်ႉၸွႆႈၵၼ်ၶႃႈ။ ဢွၵ်ႇ 3K တေၶဝ်ႈဢွၵ်ႇတၢပ်ႈပၼ်ၼႃႇၶႃႈၼႃႇ။ ဢွၵ်ႇ 3K မႃးၶႃႈ မႃးၶႃႈ။ မၼ်းတေဢၢၼ်းဢဝ်ႁႂ်ႈလႆႈၶႃႈၼႃႇ။ လုၵ်ႉၸွႆႈၵၼ်ဝႆႉတႄႉ လုၵ်ႉၸွႆႈၵၼ်ဝႆႉတႄႉ။ ဢဝ် ၺႃးၵိၼ် ဢဝ် ၺႃးလူမ်ႉ ပိုင်ႈ ဢဝ်လႃႈ လူမ်ႉသွင်တူဝ်ၶႃႈၼေႃႈ။ ၺႃးလုၵ်ႈသွင်ဢွင်ႇသၢမ်ၶႄႇၶႃႈ။ ၺႃးလုၵ်ႈသွင်ဢွင်ႇသၢမ်ၶႄႇၶႃႈ။ ဢဝ်လႃႈ ၵမ်းၼႆႉ ၶဝ်ႈတူၺ်း B130 ၶႃႈၼေႃႈ 8K ၶႃႈၼႃႇ။ မၼ်းတုၵ်ႉတေမႃးႁႃၶႃႈၼႃႇ။ ၸုမ်း 24 ၶဝ် ၶဝ်ႈမႃးၶႃႈၼႃႇ ၶဝ်ႈမႃးၵၼ်သွင်ၵေႃႉၶႃႈၼႃႇ။ ၶဝ်ႈမႃးၵၼ်သွင်ၵေႃႉၶႃႈဝႃႈၶႃႈ။ ၶဝ်ႈမႃး တေယိုဝ်း တေယိုဝ်းဢွင်ႇသၢမ်ၶႄႇ ဢွင်ႇသၢမ်ၶႄႇ တၼ်းလွတ်ႈဝႃႈၶႃႈၼႃႇ။ တၼ်းလွတ်ႈ ၶိုၼ်ႈလပ်းပႆလႄႈၶႃႈၼႃႇ။ တၼ်းလွတ်ႈ တႆးၵွင်ၶႃႈ တႆးၵွင်တူၺ်းလႅၼ်ႈ တႆးၵွင်တူၺ်းလႅၼ်ႈ ဢဝ်ၶႃႈ လူမ်ႉၶႃႈၼႃႇ တႆးၵွင်လူမ်ႉၶႃႈဝႃႈၶႃႈ။ မၼ်းတေသမ်ႉပႆလႄႈ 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 ဢဝ်လႃႈ သမ်ႉပႆလႄႈၶႃႈၼေႃႈ။ ၵမ်းၼႆႉ ဢဝ် ၸုမ်းၶဝ်ၵေႃႈလူမ်ႉၶႃႈၼႃႇ။ ၸုမ်း B130 ၶဝ်လူမ်ႉၶႃႈ။ တုၵ်ႉတေၸွႆႈၵၼ် ပွႆႇမၢၵ်ႇၵွၼ်းၵွၼ်ႇ ပွႆႇမၢၵ်ႇၵွၼ်းၵွၼ်ႇ။ ဢူဝ်ႇၶေႇ ပွႆႇမၢၵ်ႇၵွၼ်းဝႆႉၼမ်ၼမ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ဢွင်ႇသၢမ်ၶႄႇၶႃႈဝႃႈ ဢွင်ႇသၢမ်ၶႄႇ တေၶိုၼ်ႈၵႂႃႇၶႃႈ။ တွင်ႈတေမၢၵ်ႇပွႆႇၶဝ်ႈၵႂႃႇတၢင်းၶႃႈၼႃႇ။ ဢူဝ်ႇၶေႇ မၼ်း ၶဝ်တုၵ်ႉၸွႆႈၵၼ်ၶႃႈၼႃႇ ၶဝ်တုၵ်ႉၸွႆႈၵၼ်ၶႃႈ။ ဢဝ် လူမ်ႉၶႃႈ လူမ်ႉၶႃႈ ဢဝ် လူမ်ႉၶႃႈ ၵိုတ်းလူၺ်ႈ ၵိုတ်းၶႃႈ ၵိုတ်းၶႃႈ ၵိုတ်းၶႃႈ။ ဢဝ် ႁိုဝ်ၼၼ်ႉ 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 ဢဝ် ဢွင်ႇသၢမ်ၶႄႇ မႃးၵဵပ်းပႅတ်ႈ B130 ၶဝ်ၶႃႈၼေႃႈ။ ဢူဝ်ႇၶေႇ ဢွင်ႇသၢမ်ၶႄႇ လႆႈၵႂႃႇ 9K ၶႃႈၼႃႇ။ ႁႄႇလူဝ်ႇ ဢူဝ်ႇမၢႆႇၵွတ်ႉ ဢူဝ်ႇမၢႆႇၵွတ်ႉ ၶႃႈၼႃႇ။ ၽူႈသျႄး ပႆႇထိုင် 200 ၶႃႈၼႃႇ။ ဢၼ်ပႆႇလႆႈၼဵၵ်းသျႄး ၸွႆႈၼဵၵ်းသျႄး၊ ဢၼ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွႆႈၼဵၵ်းတိတ်းတၢမ်းၶႃႈၼေႃႈ။ ဢၼ်ပႆႇလႆႈၼဵၵ်းၾေႃးလူဝ်း ၼဵၵ်းၾေႃးလူဝ်းၶႃႈၼႃႇ။ ဢၼ်ပႆႇလႆႈၼဵၵ်းႁူဝ်ၸႂ်ၵေႃႈ ၼဵၵ်းႁူဝ်ၸႂ်ပၼ်ၽွင်ႈၶႃႈၼႃႇ။ ၶႃႈတေတႃႇပၼ်မၼ်းတေလူး ႁႂ်ႈႁဝ်းလႆႈၵိၼ်ၼိူဝ်ႉၵႆႇၶႃႈၼေႃႈ။ ဢူဝ်ႇၶေႇ တူမ်ႈၼမ်ႉဝႆႉၶႃႈၼႃႇ ၵမ်းႁဝ်းပႂ်ႉထူၺ်ႈၶူၼ်ၶႃႈၼႃႇ။ ဢွင်ႇသၢမ်ၶႄႇ တေဢဝ်ၵႆႇမႃးၶႃႈၼႃႇ ပီႈၼွင်ႉၶဝ် ပႂ်ႉတူမ်ႈၼမ်ႉဝႆႉဢေႃႈ ပႂ်ႉထူၺ်ႈၶူၼ်ၶႃႈၼႃႇ။ ဢူဝ်ႈ 23 23 ယူႇဝႆႉၼႂ်းႁိူၼ်းၽၢႆႇၶႂႃၶႃႈၼႃႇ။ ဢွင်ႇသၢမ်ၶႄႇ တေၶဝ်ႈၼႂ်းဝူင်းႁူးၶႃႈၼႃႇ။ တၢင်းၼႃႈသမ်ႉ တၢင်းၼႃႈသမ်ႉ ႁိုဝ် ၸုမ်း 16 ၶႃႈ ၼွၼ်းပႅပ်ႉၵုၼ်ႇမႃးၶီႈၼူႇ။ ၸုမ်း 16 ၼႆႉ ဢေႃႈ ယူႇဝႆႉၵၢင်ဝူင်းလီလီၶႃႈၼေႃႈ။ 16 ၶႃႈ လုၵ်ႉၼွၼ်း လုၵ်ႉၼွၼ်းယိူင်း ဢွင်ႇသၢမ်ၶႄႇ ၵေႃႈ ဢေႃႈ လုၵ်ႉယိူင်းဝႆႉ ဢဝ် ဢွင်ႇသၢမ်ၶႄႇ ဢွင်ႇသၢမ်ၶႄႇ ယိုဝ်းၽႂ်ႁူႉ ဢွင်ႇသၢမ်ၶႄႇ ႁိူၺ်း ဢွင်ႇသၢမ်ၶႄႇ ယိုဝ်းၽႂ် တွင်ႈလူဝ်ႇၶဝ်ႈဝူင်း တွင်ႈလူဝ်ႇၶဝ်ႈဝူင်း တေၺႃးပိူၼ်ႈယိုဝ်း တေၺႃး ဢဝ်ပိူၼ်ႈယိုဝ်း ပိူၼ်ႈယိုဝ်းမႃး ဢဝ်လႃႈ 16 ယိုဝ်းမႃး 16 ယိုဝ်းမႃးၶႃႈၼႃႇ။ ဢွင်ႇသၢမ်ၶႄႇ လႆႈၵႂႃႇ 10K ၶႃႈၼႃႇ။ ဢဝ်လႃႈ မၼ်းၺႃးဝူင်းၶႃႈၼႃႇ ဢွင်ႇသၢမ်ၶႄႇ ၺႃးဝူင်းၶႃႈ တီႈႁိုဝ် လႅၼ်ႈၶဝ်ႈဢႃႈလႆႈၶႃႈၼႃႇ လႅၼ်ႈၶဝ်ႈဢႃႈလႆႈၶႃႈ။ ဢဝ် မၼ်းၸၢင်ႈႁဵတ်း မၢၵ်ႇၵွၼ်ႇၵေႃႈမီး မၢၵ်ႇၵွၼ်ႇၵေႃႈမီး ဢဝ် ၽၢႆႇပုၼ်ႉၵေႃႈယိုဝ်းၵၼ် ၽၢႆႇပုၼ်ႉၵေႃႈယိုဝ်းၵၼ် မၼ်းတေႁိုဝ်လႅၼ်ႈၶဝ်ႈၵႂႃႇ တူၺ်းလၢႆးလႅၼ်ႈမၼ်းၶႅမ်ႉၼႃႇၼႃႇ မၼ်းမေႃၶဝ်ႈလႅၼ်ႈၼႃႇ။ ဝႃႈ ၸုမ်း 16 ၶဝ်လူမ်ႉတူင်ႇ 16 ၶဝ်လူမ်ႉတူင်ႇ ဢဝ် 16 မူတ်းၶႃႈ ၵိုတ်းၸုမ်း 23 ၶႃႈ ၵိုတ်း 1 တေႃႇ 1 ၶႃႈ ၵမ်းၼႆႉ ဢူဝ်ႇၶေႇ ဝႃႈၶႃႈ ဢွင်ႇသၢမ်ၶႄႇ တေဢဝ်ၵႆႇမႃးၽၢၵ်ႇၶႃႈၼႃႇ ပႂ်ႉတူၺ်းၼႃႇ သိုဝ်ႈႁွင်ႉ တႆး ၶမ်းၵျီႇ 23 ၼႆႉၼႃႇ။ ဢွင်ႇသၢမ်ၶႄႇ မၼ်းၼၢႆးဝူးဢႃႉ ဢွင်ႇသၢမ်ၶႄႇလႄႈ ဢွင်ႇသၢမ်ၶႄႇ ဢမ်ႇပေႉၸုမ်း 23 ဢႃႉၼႃႇ ႁဝ်းၶဝ်ႈတူၺ်းၸုမ်း 23 ၵမ်းၶႃႈၼေႃႈ ၸုမ်း 23 လႆႈဝႆႉ ႁိူၺ်း ပႃးဝႃႈ လႆႈဝႆႉ 3K ၶႃႈၼႃႇ လႆႈဝႆႉ 3K သမ်ႉတွင်ႈလူဝ်ႇၶဝ်ႈဝူင်းၶႃႈၼႃႇ သမ်ႉတွင်ႈလူဝ်ႇၶဝ်ႈဝူင်း တေၸမ်ဝူင်းဝႆႉၶႃႈၼႃႇ မၼ်းပႂ်ႉတူၺ်းဝႆႉ ဢွင်ႇသၢမ်ၶႄႇၶႃႈၼႃႇ ပႂ်ႉတူၺ်းဢွင်ႇသၢမ်ၶႄႇဝႆႉၶႃႈ ၵိုတ်း 1 တေႃႇ 1 ၶႃႈ ၶႅၼ်းတေႃႈၶႅၼ်းၶႃႈဝႃႈ ၵေႃႉၼႆႉတႄႉ ဢမ်ႇတူင်ႉၼိုင်ၶႃႈၼႃႇ သမ်ႉၺႃးဝူင်း သမ်ႉၺႃးဝူင်း သမ်ႉပႆႇၶၢမ်ႈၶဝ်ႈဝူင်း ဢၢပ်ႈတေယွမ်းတၢမ်ႇၶဝ်ႈဝူင်း ဢၢပ်ႈတေၺႃးၵိၼ်ပဵၼ်ႇၵၼ်တၢႆၼႃႇ မၼ်းတေတၢႆဝူင်း မၼ်းတေတၢႆဝူင်း မၼ်းဢွၵ်ႇၶဝ်ႈဢဝ် ဢွင်ႇသၢမ်ၶႄႇ တႃႇပၼ်ၼေႃႈၶႃႈၼႃႇ။ ဢူဝ်ႇၶေႇ ၼွင်ႉလၢဝ်ၶႃႈ သူင်ႇႁူဝ်ၸႂ်မႃးၼမ်ၼမ်ၶႃႈၼႃႇ ၼွင်ႉလၢဝ် သူင်ႇႁူဝ်ၸႂ်မႃးပဵၼ်သၢမ်လုၵ်ႈၵမ်းယူႇၶႃႈၼေႃႈ။ သူင်ႇမႃးလုၵ်ႈလဵဝ်ၵေႃႈပေႃးၶႃႈၼႃႇ သူင်ႇမႃးႁႂ်ႈၼႆၵေႃႈပေႃးၶႃႈ။